မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းပၢႆၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈပွၵ်ႉ 8 ၼႂ်းဝဵင်းၼမ်ႉတူႈ။ ၼႆႉႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ဢၼ်လုၵ်ႉၼႂ်းၸႄႈဝဵင်းၵျွၵ်ႉမႄးသေ ပၢႆႈမႃးသွၼ်ႈဝႆႉၼၼ်ႉ ၺႃးၸၢၵ်ႇမၢၵ်ႇလူႉတၢႆသီႇၵေႃႉ။ လိူဝ်ၼၼ်ႉ ႁိမ်းႁွမ်းတီႈမၢၵ်ႇတူၵ်း မၢတ်ႇၸဵပ်းႁၢဝ်ႈႁႅင်း ဢမ်ႇယွမ်းႁႃႈၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ ၵူၼ်းပၢႆႈၽေးသိုၵ်း ဢၼ်လႆႈလူႉတၢႆၵႂႃႇၼႆႉ တင်းမူတ်းသီႇၵေႃႉ တေပဵၼ်ၼၢင်းယိင်းသၢမ်ၵေႃႉ လႄႈ ၵူၼ်းၸၢႆးၼိုင်ႈၵေႃႉ။ ဢၼ်ၺႃးၸၢၵ်ႇမၢၵ်ႇ မၢတ်ႇၸဵပ်းသမ်ႉ ဢမ်ႇယွမ်းႁႃႈၵေႃႉ။ ၵူၼ်းဢၼ်ၺႃးၸၢၵ်ႇမၢၵ်ႇၼႆႉ ယွၼ်ႉမၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းၼမ်ႉတူႈၼႆၶႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ဢၼ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝဵင်းၼမ်ႉတူႈၼႆႉ ပွၵ်ႈၼႆႉပဵၼ်ၵမ်းဢွၼ်တၢင်းသုတ်း။ ယွၼ်ႉၼၼ် ႁဵတ်းႁႂ်ႈၵူၼ်းမိူင်းၶဝ် မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ ၼႂ်းဝၼ်းလဵဝ်ၵၼ်ၵူၺ်း ၸိူဝ်းပဵၼ်ပိုၼ်ႉတီႈသိုၵ်းတဢၢင်း TNLA ၵုမ်းၵမ်ဝႆႉ မိူၼ်ၼင်ႇတီႈၼႂ်းဝဵင်းမၢၼ်ႈတူင်ႇၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းတပ်ႉ ၶလယ 130။ ပွၵ်ႈၼႆႉတႄႉ ဢမ်ႇမီးလွင်ႈလူႉတၢႆမၢတ်ႇၸဵပ်းသင်။ ၽွင်းပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း TNLA တီႈၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄးၼႆႉ ၵူၼ်းဝၢၼ်ႈလႆႈပၢႆႈၽေးမႃးသွၼ်ႈဝႆႉတီႈဝဵင်းၼမ်ႉတူႈၼႆႉ မီးယူႇႁူဝ်ၵူၼ်းၸမ် 2000 ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။